မႂ်ႇသုင်ပီႈၼွင်ႉတႆးၼေႃႈ။ မိူဝ်ႈၼႆႉၵေႃႈ တၢင်းမိူင်းႁူမ်ႈတုမ်မၢၼ်ႈ မိူင်းႁူမ်ႈတုမ်တူႉမၢၼ်ႈ ယင်းၵူႈမတ်ႉလဵဝ် မီးၽႅၼ်ႇလိၼ်ဝႆထႅင်ႈၶႃႈၼႃႇ။ ဢမ်ႇၼၼ်ဝႃႈ ဢီႇသၼ်ႇၼၼ်ႉၼႃႇ 5.9 ရိၵ်ႉတိူဝ်ႇၼႆႉ ႁဵတ်းႁႂ်ႈ တိုၵ်းလၢႆလၢႆၸၼ်ႉၼႆႉ ၵူၼ်းပင်းလၢႆလၢႆတီႈ မီးၵူၼ်းလူႉႁၢႆၵေႃႈတင်းၼမ်။ ဢၼ်ၼႆႉ ၶဝ်ဝႃႈ မၼ်းပဵၼ်ၼႃႇမိၵ်ႈမၢႆ တီႈဢၼ်လႆႈႁဵတ်းမိူၵ်ႈႁဵတ်းလိူင်ႈမႃးႁိုဝ် ၼၼ်ႉၵေႃႈ ၵူၼ်းလူင်မိူင်းမၢၼ်ႈ ႁဵတ်းမိူၵ်ႈဢႃႇလႃႇၼႃႇ ပုၼ်ႈတီႈႁိုဝ် ဢမ်ႇၼၼ် မိၵ်ႈမၢႆမိူင်းမၢၼ်ႈ ၽုင်းတၵူဝ်းမၢၼ်ႈ တူၵ်းႁႅင်းၼႃႇႁိုဝ် တီႈဢၼ်မေႃဢီး မေႃတူၺ်းဢီးထီး ဢၼ်လႆႈတူၺ်းဝႆႉ ဢၼ်ပဵၼ် ဢၼ်လႆႈတူၺ်းဝႆႉလႄႈ ပဵၼ်ယွပ်ႇပၼ်ၼွင်ႉၵၼ်ၼၼ်ႉၼႃႇ။ တႄႇပီႈၼၢင်းမၼ်းတၢႆယဝ်ႉၼႃႇ တီႈမၼ်းမေႃမႅၼ်ႈမႅၼ်ႈမၼ်းၼႃႇ။ ဢၼ်ၼႆႉ လွင်ႈၼႆႉၵေႃႈ လီလႆႈဝူၼ်ႉၸွမ်း ငဝ်းလၢႆး သၽႃႇဝပၵ်းပိူင် ဝၼ်းမိူဝ်ႈၼႆႉၼေႃႈ။ ၵွပ်ႈပိူဝ်ႈဝႃႈ ယူႇၵေႃႈ ႁႂ်ႈလႆႈၾၢင်ႉသတိၵၼ် ၵူႈၵေႃႉၶႃႈၼႃႇ ဝၼ်းမိူဝ်ႈၼႆႉ။ ၶဝ်ၼႆႉ ၶဵမ်ႈၶႄႈၶႃႈၵေႃႈဝႃႈ ၽုင်းတၵူဝ်းမၢၼ်ႈၼႆႉ မၼ်းႁဵတ်းမိူၵ်ႈႁဵတ်းလိူင်ႈ မိူၼ်တင်းဢဝ်ယၢမ်ႈၽဝ်ဝၢၼ်ႈၽဝ်မိူင်း တၢင်းမိူင်းထႆးၼႆႉ ၵျၢမ်းၼႃႇ။ သမ်ႉၼႆ မၼ်းႁဵတ်းမိူၵ်ႈႁဵတ်းလိူင်ႈ တေႃႇပေႃႈမႄႈၵူၼ်းမိူင်းတႆး ၼႂ်းမိူင်းတႆးႁဝ်း ဢဝ်မၢၵ်ႇမိုဝ်းပွႆႇသႂ်ႇ ပွႆႇသႂ်ႇ ယၢမ်းဝၢႆး တေႃႇထိုင်ဝၼ်းမိူဝ်ႈၼႆႉ ၶဝ်ၵေႃႈဝႃႈ မၼ်းထိုင်ၶၢဝ်းယၢမ်း တႃႇတေၵူၼ်ႇပင်း ယဝ်ႉယူဝ်ႉ ၶႃႈၵေႃႈဝူၼ်ႉဝႃႈၸိူင်ႉၼႆၼႃႇ။ ၼၼ်ႉၵေႃႈပဵၼ်ၽေးသၽႃႇဝႁႃႉ။ ၵွပ်ႈပိူဝ်ႈဝႃႈ မိူင်းႁဝ်းၼႆႉ မၼ်းတႅပ်းမႆႉတႅပ်းတွၼ်ႈယၢမ်းၼႃႇ။ ဢမ်ႇဝႃႈၼႂ်းမိူင်းတႆးႁႃႉ မိူင်းၶၢင် မိူင်းယၢင်ႇ တေၶုတ်းႁူဝ်ၶုတ်းၽွႆ ပေႃးလႆႈႁဵတ်းၵေႃႈ ႁၢႆမူတ်းဢႃႉ။ ဢမ်ႇမီးဝႃႈ ၼမ်ႉတေဢမ်ႇလႆႁႃႉ ၾႆးၼမ်ႉတေဢမ်ႇမီးႁႃႉ ပေႃးႁဝ်းၽၼ်းမႆႉၽၼ်းတွၵ်ႇၼႆႉ မၼ်းဝူၼ်ႉမႅၼ်ႈလွင်ႈၸိူဝ်းၼႆႉ။ ၵွပ်ႈပိူဝ်ႈ ၵူၼ်းဝၢၼ်ႈၼွၵ်ႈဝၢၼ်ႈၼႃးၼႆႉ ပေႃးပဵၼ်တၢင်းၼွၵ်ႈ ၶဝ်ၵေႃႈသမ်ႉဢမ်ႇႁူႉ။ ဢၼ်ပဵၼ်ၵူၼ်းလူင်ဢုပ်ႉမိူင်း ဝႃႈပဵၼ်သိုၵ်းတႆးႁႃႉ ပဵၼ်သိုၵ်းသင်ၵေႃႈယဝ်ႉ ဢၼ်ယူႇတၢင်းမိူင်းၵေႃႈ ဝႃႈလႆႈတႅပ်းမႆႉတႅပ်းတွၵ်ႇ ၼင်ႇႁိုဝ်ပေႃးတေလႆႈသိုဝ်ႉၵွင်ႈသိုဝ်ႉမၢၵ်ႇၼၼ်ႉ သိုဝ်ႉၵွင်ႈသိုဝ်ႉမၢၵ်ႇ ဢဝ်မႃးၸႂ်ႉၸုမ်းၽႂ်ၸုမ်းမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ သၽႃႇဝၼႆႉ ႁဝ်းတႅပ်းမႆႉတႅပ်းတွၵ်ႇ တႅပ်းသင်ၼႃႇၼႆၵေႃႈ မၼ်းၵေႃႈတေႁဵတ်းႁႂ်ႈမၼ်းမီးဢၼ်ၵမ်ႉယၼ်လိၼ်မိူင်းၼႆႉဝႆႉဢႃႈ။ လၢႆလၢႆလွင်ႈလၢႆလၢႆတၢင်း ၼမ်ႉၵေႃႈတေႁႅင်ႈ။ တၢင်းမိူင်းႁဝ်းၵေႃႈ ပီႈၸဝ်ႈၶႃႈႁႅင်ႈၼႃႇ တေႃႈလဵဝ်ၼႆႉၼႃႇ။ တၢင်းပွတ်းၸၢၼ်းၼႆႉၼႃႇ တၢင်းၵႃလိ ၵုၼ်ႁဵင် တၢင်းၵႃလႆႈၵူႈတီႈ မိူၼ်တၢင်းၼႆႉ ၼိူဝ်လွႆသႅင်ၼႆႉ ဝႃႈဢမ်ႇၶႂ်ႈၵိုတ်းဢဝ်ၼမ်ႉၼႆႉ ႁႃၵိၼ်ယၢပ်ႇၼႃႇ။ မိူဝ်ႈပဵၼ်ၸဝ်ႈသၢင်ႇဝၢၼ်ႈလဵၵ်ႉလဵၵ်ႉၼႆႉ ယူႇၼိူဝ်လွႆသႅင်ၼႆႉ ၼမ်ႉၼႆႉလႄႈ ၸွမ်းႁူး ၸွမ်း ဝႃႈမီးမႆႉလႄႈ ဢဝ်မႆႉဝႆႉ ၵွပ်ႈပိူဝ်ႈၼၼ် မၼ်းတေႁႅင်ႈ မၼ်းတေပဵၼ်ဢူၼ် ပဵၼ်ၵူမ်ႇပႅတ်ႈလႄႈ ၼမ်ႉၼႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၽေးသၽႃႇဝၵေႃႈ တေမႃးဢဝ်ၶိုၼ်း ဢဝ်ၶိုၼ်း လွင်ႈလႆႈႁဵတ်းတၢမ်းၸႂ် ၵၢင်ၸႂ်ၵူၼ်းႁဝ်းၼႃႇလႃႈ မိူၵ်ႈလိူင်ႈၼႃႇလႃႈ။ မၼ်းၵေႃႈတေပဵၼ်ၸိူင်ႉၼၼ်။ လွင်ႈဝူၼ်ႉလွင်ႈတၢမ်ၵေႃႈ တေမီးပႃး။ ၶႃႈၵေႃႈဝူၼ်ႉဝႃႈ မၼ်းတေမီးလၢႆလၢႆတွင်ႈလၢႆတၢင်း ၼႂ်းမိူင်းတႆးႁဝ်းၼႆႉၼေႃႈ။ ပေႃးတၢင်းမိူင်းႁဝ်းၵေႃႈ ၵမ်ႈပႃႈၼမ် ပေႃးယၢင်ႇမိူင်းၶၢင်ၼႆႉ ပေႃးၶုတ်း မိူဝ်ႈလွႆသႅင်မိူင်းသူႈတႄႉ ပေႃးၶုတ်း ၶုတ်းတိၵ်းတိၵ်း ပေႃးဢမ်ႇၵိုတ်းသင်ဢႃႈ။ ၵူၼ်းတၢႆၵူႈဝၼ်း လိၼ်ၵေႃႈၵူၼ်ႇၵူႈဝၼ်း ဢၼ်တၢႆၵေႃႈတၢႆၵူႈဝၼ်း ႁဵတ်းၼၼ်ၼႃႇ။ ၶုတ်းၼႆႉၵူၼ်ႇၵူၼ်ႇဢႃႈ ၼမ်ႉၼႆႉၵေႃႈ ပေႃးႁႃ ပေႃးဢမ်ႇမီးဢႃႈ။ လွႆၼႆႉၵေႃႈ ပဵၼ်လွႆ ပေႃးႁူဝ်ပဵၼ်ႁူဝ်လွၵ်းႁူဝ်လၢၼ်ႉ သဵင်ႈလွႆၼႆႉၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ မိူင်းႁဝ်း မၼ်းဢမ်ႇမီးၽႂ်ႁၢမ်ႈၽႂ်သဵင်ႈ ၽႂ်မီးဢႃႇၼႃႇဢုပ်ႉပိူင်ႇၵၼ်လႄႈၵေႃႈ တၢပ်ႈၵၼ်ၼၼ်ႉၼႃႇ။ ၵူၼ်းလူင်ၼႆႉ မၼ်းႁဵတ်းဢၼ်လႃႈ မၼ်းပဵၼ်ႁဵတ်း မၢၼ်ႈၵေႃႈသမ်ႉႁူႉ မၢၼ်ႈၵေႃႈႁဵတ်းလႃႈ။ ဝၼ်းမိူဝ်ႈၼႆႉၼႆႉ ၶဝ်သိုဝ်ႉမၢၵ်ႇၵွၵ်းၸိုင်ႈယၢမ်းၼႆႉၵေႃႈ ပဵၼ်သႅင် ပဵၼ်မႆႉ ပဵၼ်ယုၵ်ႉ ပဵၼ်ၽွႆး ပဵၼ်ယၢင်ႇ ထၢၼ်ႇႁိၼ်ၸိူဝ်းၼႆႉ ၶဝ်ၵေႃႈဢဝ်ၶၢႆပဵၼ်မိူင်းတၢင်ႇမိူင်း။ ၵူၺ်းၵႃႈ ၶဝ်ၼႆႉပဵၼ်ၵူၼ်းလူင်ၼႆႉ ၶဝ်တိုၼ်းယူႇၸေႃႇ ၸႃႇပၢၼ်လူင်ပၢၼ်လၢၼ်ၶဝ် ပေႃးၶဝ်ႁဵတ်းဝႆႉၵူႈမိူင်းမိူင်း ၶဝ်တဵမ်ဝႆႉလူး ၶဝ်ၸဝ်ႈဝႃႈ တီႈဢၼ်ယူႇၼႂ်းမိူင်းမၢၼ်ႈၼႆႉၼေႃႈ ၶူဝ်းၶွင်ၼႆႉ ၶဝ်ဝႆႉတီႈ ဝႆႉၵူႈမိူင်းဢႃႈ ပဵၼ်ၵူၼ်းၼႂ်းၶွမ်ႇမိဝ်ႇၼိတ်ႉၼႆႉၼႃႇ ပဵၼ်ရပူပ်ႉၶွမ်ႇမိဝ်ႇၼိတ်ႉၼႆႉ မီးၵူႈတီႈ ၵူၼ်းလူင်ၼႆႉၼႃႇ မီးၵူႈတီႈ မၼ်းႁဵတ်းဝႆႉမူတ်းယဝ်ႉလူး။ တႃႇတေၶဝ်ၼႆႉ ပဵၼ်သမ်ႉဝႃႈ မိူင်းမၢၼ်ႈၵူၼ်ႇပင်း မိူင်းႁဝ်းၵူၼ်ႇပင်း ဢမ်ႇၵိုတ်းသင် ဢမ်ႇဝႃႈတႆးႁႃႉ ၵူၼ်းလူင်တႆးႁႃႉ ၵူၼ်းလူင်ၵူႈၸၢဝ်းၶိူဝ်း ၶဝ်ႁဵတ်းဝႆႉ တၢင်ႇတီႈၶဝ်ႁဵတ်း သွင်သၢမ်တီႈၶဝ်ႁဵတ်းၽိူဝ်ႇဝႆႉဢႃႈ တႃႇၶဝ်လႆႈ ၶဝ်တိုၼ်းလွတ်ႈ။ ၵူၺ်းၵႃႈ ဢၼ်ၶၢမ်ႇၶီႈသူမ်ၼႆႉ ပဵၼ်ၵူၼ်းမိူင်းႁဝ်း ၵူၼ်းမိူင်းတႃလမ်လမ် ဢမ်ႇႁူႉသင်ၼၼ်ႉၼႃႇ ၵူၼ်းဝၢၼ်ႈၼွၵ်ႈဝၢၼ်ႈၼႃး ဢမ်ႇႁူႉသင် ဝႃႈပဵၼ်ယၢင်ႇမႃးၵေႃႈ ၶၢမ်ႇၶီႈသူမ်ၼႆႉပႅတ်ႈ ၵေႃႈပေႃးၸိူင်ႉၼၼ်လႄႈ ၾၢင်ႉၵၼ်ဢိတ်းၼိုင်ႈ ႁႂ်ႈယူႇၵေႃႈ ႁႂ်ႈမေႃယူႇ မေႃၵႂႃႇမေႃပႆ မီးႁူႁႂ်ႈၵေႃႈ ႁႂ်ႈမေႃထွမ်ႇ မီးတႃႁႂ်ႈမေႃတူၺ်း ၵေႃႈပေႃးၸိူင်ႉၼၼ် မီးတိၼ်ၵေႃႈ ႁႂ်ႈမေႃလႅၼ်ႈ ႁႂ်ႈသတိဝႃႈ ႁဝ်းတေလႆႈႁိုဝ် ႁႂ်ႈတူၺ်းၶၢဝ်ႇတူၺ်းငၢဝ်းၽွင်ႈၶႃႈၼႃႇ။ ဝၼ်းမိူဝ်ႈၼႆႉ ၵူၼ်းမိူင်းႁဝ်းၼႆႉ ၵမ်ႈပႃႈၼမ်ၼႆႉ ဢမ်ႇပေႃးတူၺ်းၶၢဝ်ႇတူၺ်းငၢဝ်းယၢင်ႇ ၵမ်ႈပႃႈၼမ်။ တေတူၺ်းဝႆႉ တူၺ်းၸိူင်းတူၺ်းသင် ၵမ်ႈပႃႈၼမ်။ ၸိူင်းၵႃးၶႄႇႁႃႉ ၵႃးထႆးႁႃႉ ၵႃးယၢင်ႇပဵၼ်ၸိုင်ႈတႆးႁႃႉ ၸိူဝ်းၼႆႉ ၵမ်ႈပႃႈၼမ်။ မၼ်းၵေႃႈတေဢမ်ႇပႆႇတူၺ်းၶၢဝ်ႇတူၺ်းယၢင်ႇ ပေႃးပဵၼ်ၵူၼ်းထဝ်ႈၵူၼ်းၵႄႇ ဢၼ်လႆႈသတိၼႆႉၵေႃႈ ၸိူင်ႉၼၼ်။ ၵွပ်ႈပိူဝ်ႈ ဝၼ်းမိူဝ်ႈၼႆႉ ဝၢၼ်ႈမိူင်းမၼ်းလႆႈလႅၵ်ႈလၢႆႈၵႂႃႇ ၽေးသၽႃႇဝၵေႃႈ တေၼမ်ၶိုၼ်ႈမႃး။ ပေႃးဝႃႈ ၵမ်ႈပႃႈၼမ်ၼႆႉ တွၼ်ႈမိူင်းႁဝ်းၼႆႉ မၼ်းမီးပႆႇတၢင်းႁူႉ မိူၼ်ၸိူင်ႉဝႃႈ မိူဝ်ႈတီႈယၢၼ်ႇၵုင်ႇ ဢၼ်ၵျွင်းၵူၼ်ႇလူင်းမႃးၼၼ်ႉ မိူဝ်ႈၵျွင်းသၼ်ႇၼႆႉ ပိူၼ်ႈတွင်ႈလႅၼ်ႈဢွၵ်ႇၵႂႃႇတီႈပၢင်ႇပၢင်ႇ။ ၵူၼ်းမိူင်းႁဝ်းၼႆႉ ၵူၼ်းထဝ်ႈမိူဝ်ႈၵူႈပွၵ်ႈ ၵႆႉသွၼ်ဝႃႈ ပေႃးလႅၼ်ႈဢွၵ်ႇၵႂႃႇပၢင်ႇ ၽႃႉၽႃၸႂ်ႈမႃးၼႆႉ ပေႃးသၼ်ႇမႃးၼႆႉ ၵမ်းၵူဝ်ၸိူင်ႉၼၼ် ၵူၺ်းၵႃႈ ပိူၼ်ႈတွင်ႈလႅၼ်ႈဢွၵ်ႇၵႂႃႇတီႈပၢင်ႇပၢင်ႇၶႃႈ။ ပေႃးဝႃႈ ၽႅၼ်ႇလိၼ်ဝႆ ယၢင်ႇမီးသၼ်ႇမႃးၼႆႉၼႃႇ ယႃႇပေယူႇၼႂ်းႁိူၼ်း။ ပေႃးဝႃႈ ႁိူၼ်းႁဝ်းမုင်းၶႃႈၼႆႉ တႄႉမၼ်းၵေႃႈ ၵႆႉၵႂႃႇၼႃႇ။ ပေႃးဝႃႈ ႁဝ်းယူႇႁိူၼ်းပႅၼ်ႈ ႁိူၼ်းဢုတ်ႇၼၼ်ႉၼႃႇ မၼ်းၵႆႉပင်းၼၼ်ႉၼႃႇ ၵႆႉၵူၼ်ႇ။ ဢၼ်ၸဝ်ႈသၢင်ႇဢွၼ်ႇတၢႆလမ်ၼႃႇၼႆႉ ယူႇတီႈယၢၼ်ႇၵုင်ႇ မၼ်းတလေးၼႆႉၼႃႇ မၼ်းယွၼ်ႉပိူဝ်ႈဝႃႈ ဢိင်ႇသၼ်ႇၼႃႇ ၶဝ်တိုၵ်ႉယူႇ တိုၵ်ႉၽႄလိၵ်ႈၵၼ်ၼႃႇ။ မၢင်ၵေႃႉတိုၵ်ႉယိပ်းၵမ်ၸိုမ်းမူႇ ၽႄလိၵ်ႈၵေႃႈ ၵူၼ်းၵၢင်ၸူႉၵွင်ႈၼႃႇ ၵျွင်းႁႂ်ႈၼႆႉ ၵူၼ်းမီးတၢင်းႁူႉပဵၼ်သႅၼ်ၸိူဝ်းၼႆႉၵေႃႈ သမ်ႉၸႂ်ႉလႅၼ်ႈဢဝ်တၢင်းၼွၵ်ႈ ႁဵတ်းၼႆ ထၢင်ႇႁဵတ်းႁႂ်ႈမၼ်းတၢႆၼမ်ၼႃႇ။ ၸဝ်ႈသၢင်ႇတႆးႁဝ်းၵေႃႈ တေပႃးၽွင်ႈ ၵေႃႈၸိူင်ႉၼၼ်လႄႈ ၽၢၵ်ႇထိုင်ၼိုင်ႈၼိုင်ႈ ယႃႇပေႃးၽႅၼ်ႇလိၼ်ဝႆမႃး ၼႆၵေႃႈ ယႃႇပေယူႇၼႂ်းတီႈဢၼ်ၼၵ်းၼၵ်း ယူႇတၢင်းၼိူဝ်ႁဝ်းၼႆႉ ႁႂ်ႈဢွၵ်ႇၵႂႃႇတီႈပၢင်ႇပၢင်ႇၼၼ်ႉၼႃႇ။ တူၼ်ႈမႆႉယႂ်ႇယႂ်ႇၵေႃႈ ယႃႇပေယူႇၸမ် မၼ်းသၼ်ႇပွင်သၼ်ႇၼႆႉ မၼ်းၵႂႃႇမူတ်းၶႃႈ။ ၵေႃႈၼႆႉလႄႈ ၽၢၵ်ႇၾၢင်ႉထိုင်ပီႈၼွင်ႉ ႁႂ်ႈမႂ်ႇသုင်ၶႃႈ။